မိုဝ်းၶႃႈ မိုဝ်းယႃႇပေႁႂ်ႈယုတ်းၶႃႈၼေႃႈ။ ယုၵ်ႉမိုဝ်းသုင်သုင်တိၵ်းတိၵ်းၶႃႈ။ သဵင်ၵွင် သဵင်ၵွင် တႆးပေႃးလင် ၵူႈတၢင်းဢိူၺ်း ပီႈၼွင်ႉတႆး ၶဝ်ၵၼ်မူတ်း ၶိုၼ်ႈသိုဝ်ႈၸွမ်း ပဵၼ်ၸႂ်ၵၼ်ႁဝ်းသိူဝ်း ႁဵတ်းသင်ၵေႃႈႁႅင်းတိူဝ်း ပီႈၼွင်ႉတႆး ၽွမ်ႉၽဵင်ႇၵၼ် တေႃႇၸူဝ်ႈသုတ်းပၢႆ။ မႂ်ႇသုင် မႂ်ႇသုင်သေၵမ်း ပီႈၼွင်ႉတႆး ဢဵၼ်ဢၢၼ်းၶဝ် မႂ်ႇသုင်သေၵမ်းၼေႃႈ။ ယုၵ်ႉမိုဝ်းသုင်သုင်ၶႃႈ ယုၵ်ႉမိုဝ်းသုင်သုင် ၵူႈၵေႃႉၶႃႈ သုင်သုင်ၶႃႈ။ ထိုင်ၵွႆပၢႆးဝၢႆးမႃး ႁဝ်းယႃႇပဵၼ်ၵူၼ်းယဵၼ် သွၼ်ၶိူဝ်းႁဝ်းႁႂ်ႈမေႃႁၵ်ႉ ၸိူဝ်ႉၶိူဝ်းၵဝ်ႇ ပၢႆးၸွပ်ႇပၢႆးၽူၺ်ႁဝ်း တၵ်းထုၵ်ႇလႆႈပူၵ်းသၢင်ႈ ဢၼ်ၸူးၵေႃႈႁဝ်းဝၢင်း ပဵၼ်ဢပျတ်ႈလိူမ်ၸႂ်။ မႂ်ႇသုင် မႂ်ႇသုင်သေၵမ်း ပီႈၼွင်ႉတႆး ဢၼ်ၶဝ် ႁႂ်ႈၶိုၼ်ႈသိုဝ်ႈသိုဝ်ႈၼေႃႈ။ ၵူႈတၢင်းႁဝ်းလႆႈတူၺ်း သုင်တၢင်းပဵၼ်လွင်ႈတၢင်းဢၢႆ ပဵၼ်လွင်ႈဝၼ်းမိူင်းဢိင် ယႂ်ႇထႅင်ႈၵေႃႈႁႂ်ႈယဵတ်ႉၵႂႃႇ ပဵၼ်ၸႂ်ပဵၼ်ၸႂ်ထွင်ႇ ၵူၼ်းတႆးႁဝ်းတူၵ်းတၢင်းပိုတ်ႇ ႁဵတ်းႁႂ်ႈတႆးလႆႈၶိုၼ်ႈပူၼ်ႉပိူင်ႈ ႁဵတ်းႁႂ်ႈတႆးလႆႈၶိုၼ်ႈပူၼ်ႉပိူင်ႈ ႁဵတ်းႁႂ်ႈတႆးလႆႈၶိုၼ်ႈပူၼ်ႉပိူင်ႈ။ ၼွင်ႉမီးတီႈ မိူင်းလႂ်ၵေႃႈ ၸိူဝ်းလႄႈႁဝ်း တင်းယိင်းတင်းၸၢႆး မိုဝ်းၶႃႈ မိုဝ်းၶႃႈ။ ပီႈၼွင်ႉမီးတီႈမိူင်းလႂ်ၵေႃႈ ၸိူဝ်းလႄႈႁဝ်း တင်းယိင်းတင်းၸၢႆး ဝႆးဝႆးႁဝ်းၽွမ်ႉၵၼ်မႃး ယႃႇပေပႅတ်ႈၵၼ်လႄႈ ၵိူဝ်သိူဝ်လၢႆ ပီႈၼွင်ႉႁဝ်းၽွမ်ႉၵၼ်မႃး မႃးလႄႈ ၶိူဝ်းတႆးႁဝ်းႁႂ်ႈၶိုၼ်ႈယႂ်ႇ လႆႈဢမ်ႇဝႃႈႁဝ်း ႁႃး တင်းသဵင်ႈတင်းလူင် ႁဝ်းၽွမ်ႉၽဵင်ႇၵၼ် လူင်တိုၼ်းၶိုၼ်ႈမႃးလႄႈၵေႃႈ ႁဝ်းဢိူၺ်း ယိင်းၸၢႆးဢၢႆႈလၢႆငၢၼ်း ပီႈၼွင်ႉမီးတီႈမိူင်းလႂ်ၵေႃႈ ၸိူဝ်းလႄႈႁဝ်း တင်းယိင်းတင်းၸၢႆး ပီႈၼွင်ႉမီးတီႈမိူင်းလႂ်ၵေႃႈ ၸိူဝ်းလႄႈႁဝ်း တင်းယိင်းတင်းၸၢႆး။ ယွၼ်းသဵင် ယွၼ်းသဵင်ၶႃႈ။ ၼွင်ႉမီးတီႈမိူင်းလႂ်ၵေႃႈ ၸိူဝ်းလႄႈႁဝ်း တင်းယိင်းတင်းၸၢႆး ပီႈၼွင်ႉမီးတီႈမိူင်းလႂ်ၵေႃႈ ၸိူဝ်းလႄႈႁဝ်း တင်းယိင်းတင်းၸၢႆး ဝႆးဝႆးႁဝ်းၽွမ်ႉၵၼ်မႃး ယႃႇပေပႅတ်ႈၵၼ်လႄႈ ၵိူဝ်သိူဝ်လၢႆ ပီႈၼွင်ႉႁဝ်းၽွမ်ႉၵၼ်မႃး မႃးလႄႈ ၶိူဝ်းတႆးႁဝ်းႁႂ်ႈၶိုၼ်ႈယႂ်ႇ ၵေႃႈလႆႈဢမ်ႇဝႃႈႁဝ်းႁႃး တင်းသဵင်ႈတင်းလူင် ႁဝ်းၽွမ်ႉၽဵင်ႇၵၼ် လုၵ်ႉတိုၼ်းၶိုၼ်ႈမႃးလႄႈၵေႃႈ ႁဝ်းဢိူၺ်း ယိင်းၸၢႆးဢၢႆႈလၢႆငၢၼ်း ပီႈၼွင်ႉမီးတီႈမိူင်းလႂ်ၵေႃႈ ၸိူဝ်းလႄႈႁဝ်း မိူဝ်ႈၼႆႉပဵၼ်ဝၼ်းၶွင်ႁဝ်းၶႃႈ ပီႈၼွင်ႉၶႃႈ။ ဢဝ် မိုဝ်း မိုဝ်း မိုဝ်း။ ဝၼ်းၼႆႉပဵၼ်ဝၼ်းယိုၼ်းယႂ်ႇ ပီႈၼွင်ႉႁဝ်းၸၢတ်ႈတႆး လႆႈမႃးႁူပ်ႉထူပ်းၵၼ် ၸၢတ်ႈတႆးလႆႈႁၵ်ႉမိူင်းတႆး ႁႂ်ႈမၢၵ်ႈမီးၶိုၼ်ႈယႂ်ႇ ယႃႇႁႂ်ႈလႆႈတူၵ်းပၢၼ်။ ဝၼ်းၼႆႉပဵၼ်ဝၼ်းယိုၼ်းယႂ်ႇ ၸိုင်ႈႁဝ်းၸၢတ်ႈတႆး ႁႂ်ႈပႆသုင်ၶိုၼ်ႈယႂ်ႇ ၸဝ်ႈသိူဝ်ၸႂ်ပီႈၼွင်ႉတႆး ယႃႇဝႆႉၸႂ်ႁႂ်ႈတႆးတၢႆႁၢႆလၢႆ။ ဢဝ် ၶိူဝ်းတႆး ပီႈၼွင်ႉႁဝ်းၸၢတ်ႈတႆး တေႁဵတ်းႁႂ်ႈသိုၵ်းၸိုင်ႈတႆးပဵၼ်တႆး တေႁဵတ်းႁႂ်ႈသိုၵ်းၸိုင်ႈတႆးပဵၼ်တႆး။ ယွၼ်းမိုဝ်းပီႈၼွင်ႉတႆးၵူႈၵေႃႉၶႃႈ မိုဝ်း။ ဢဝ် မိုဝ်းၼႆႉ လူဝ်ႇႁႂ်ႈယုၵ်ႉတႃႇသေႇၶႃႈၼေႃႈ။ ဢဝ် ပေႃးႁၵ်ႉၵၼ်ၼႆ ယုၵ်ႉၶႃႈ ယုၵ်ႉၶႃႈ။ ဢဝ် ဝၼ်းၼႆႉပဵၼ်ဝၼ်းယိုၼ်းယႂ်ႇ ပီႈၼွင်ႉႁဝ်းၸၢတ်ႈတႆး လႆႈမႃးႁူပ်ႉထူပ်းၵၼ် ၸၢတ်ႈတႆးလႆႈႁၵ်ႉမိူင်းတႆး ႁႂ်ႈမၢၵ်ႈမီးၶိုၼ်ႈယႂ်ႇ ယႃႇႁႂ်ႈလႆႈတူၵ်းပၢၼ်။ ဝၼ်းၼႆႉပဵၼ်ဝၼ်းယိုၼ်းယႂ်ႇ ၸိုင်ႈႁဝ်းၸၢတ်ႈတႆး ႁႂ်ႈပႆသုင်ၶိုၼ်ႈယႂ်ႇ ၸဝ်ႈသိူဝ်ၸႂ်ပီႈၼွင်ႉတႆး ယႃႇဝႆႉၸႂ်ႁႂ်ႈတႆးႁၢႆလၢႆ။ ၶိူဝ်းတႆး ပီႈၼွင်ႉႁဝ်းၸၢတ်ႈတႆး တေႁဵတ်းႁႂ်ႈသိုၵ်းၸိုင်ႈတႆးပဵၼ်တႆး တေႁဵတ်းႁႂ်ႈသိုၵ်းၸိုင်ႈတႆးပဵၼ်တႆး။ ယွၼ်းသဵင် ယွၼ်းသဵင် သဵင်လင်လင် မိုဝ်း။ မႂ်ႇသုင်ပီမႂ်ႇတႆးၵူႈၵေႃႉၶႃႈ။ ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ ၸမ်ထိုင်ၶၢဝ်းယၢမ်းသူင်ႇသၢင်ႇပီၵဝ်ႇ 2113 ၼီႈယဝ်ႉၶႃႈ။ ဢေႃႈၶႃႈ ႁဝ်းၶႃႈတေၼပ်ႉထွႆလင်ၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ 10 9 8 7 6 5 4 3 2 1 မႂ်ႇသုင်ပီမႂ်ႇတႆးၶႃႈ။ မိုဝ်းၵူႈၵေႃႉၶႃႈ။ ၵႃႈၶႃႈ ၵႃႈၶႃႈ။ ၵၢၼ်မိူင်းတႆးၼႆႉ ၵၢၼ်မိူင်းတႆးၼႆႉ တေဝႆႉတႃႇၵူၼ်းတႆး ပဵၼ်ႁႅင်းတႆးၼႆႉ တေသုတ်းႁႅင်းတႆး တႃႇၵူၼ်းၽွၼ်းလီၼိူဝ်မႂ်ႇ ၵူၼ်းတႆးၸိူဝ်းၶိူဝ်း ႁႂ်ႈဝၢၼ်ႇ ႁႂ်ႈမွၼ်ႇ ႁႂ်ႈႁဵတ်းႁႅင်းတႆးလူင်ႁဝ်း သိုပ်ႇၽွမ်ႉၽဵင်ႇၵၼ် ပၼ်ၸႂ်လႅင်းတႃႇတႆး လႃႇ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  ၵွပ်ႈတႆးယဝ်ႉ ၵွပ်ႈပိူဝ်ႈတႆးယဝ်ႉ သူႁဝ်းယၢပ်ႇၽၢၼ်ၸႂ် ၸိူဝ်းတႆးဝၢႆးႁၢႆ ၸိူဝ်းတႆးတူၵ်းပၢၼ် ဢမ်ႇဢၢႆပိူၼ်ႈႁႃတႆးလူင် မိုဝ်းၶႃႈ မိုဝ်းၶႃႈ။ ၶုၼ်ပၢၼ်ဝၢၼ်ႈမိူင်း ယႃႇပၢႆႈၶုၼ်ၽွၼ်း ၶိူဝ်းႁဝ်းႁႂ်ႈမႂ်ႇသုင် ယႃႇႁႂ်ႈတႅၵ်ႇယႃႇဢဵၼ်ႁႅင်းတႂ်ႈသိူဝ်လၢႆ သိုပ်ႇၽွမ်ႉၽဵင်ႇၵၼ် ပၼ်ၽႆးလႅင်းတႃႇတႆး လႃႇလႃႇ ၵွပ်ႈပိူဝ်ႈတႆးယဝ်ႉ ၵွပ်ႈပိူဝ်ႈတႆးယဝ်ႉ သူ လူင်းၶႃႈၼႃႈ မူၺ်းၼႃႈ။ မႂ်ႇသုင်ၶႃႈ မႂ်ႇသုင်ပီမႂ်ႇတႆးၶႃႈ။ ၵွပ်ႈၶိူဝ်းတႆးယဝ်ႉ ၵွပ်ႈ တႆးယဝ်ႉ သူႁဝ်းယၢပ်ႇၶၢၼ်ၸႂ်။ မိုဝ်းၶႃႈ မိုဝ်းၶႃႈ။ ၸိူဝ်းတႆးဝၢႆးႁၢႆႉ ၸိူဝ်းတႆးတူၵ်းပၢၵ်ႇ ဢမ်ႇဢၢႆမိူဝ်းၼႃႈတႆးလူင်ႁဝ်း။ ပုၼ်ႈၽၢင်ဝၢၼ်ႈမိူင်း ယႃႇပၢႆႈပုၼ်ႈၽွၼ်း ၶိူဝ်းတႆးႁႂ်ႈယႂ်ႇသုင် ဢမ်ႇႁႂ်ႈမွတ်ႇႁၢႆ လႅၼ်ႈပိူဝ်ႈသိူဝ်းလၢႆ သိူဝ်းၽႆးတႃႇၵၼ် ဢိၼ်ႇႁႂ်ႈၸႂ်တႄႉႁိုဝ်။ လႃႇလႃႇ လႃႇလႃႇ မႂ်ႇသုင် ပီ 2024 ၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ပီမႂ်ႇၶႃႈ။ မႂ်ႇသုင်ၶႃႈ။ ယွၼ်းသဵင်ၽွင်ႈၶႃႈ။ ၸွင်ႇၶႂ်ႈလႆႈၶႃႈ။ ယွၼ်းသဵင်ႁႅင်းႁႅင်းဢိတ်းၼိုင်ႈၶႃႈ။ မႂ်ႇသုင်ပီမႂ်ႇတႆး 2114 ၼီႈၶႃႈ။ ၸွင်ႇၶႂ်ႈလႆႈၶႃႈ။ ထိုင်မႃးပီမႂ်ႇယဝ်ႉ ဝၼ်းမႂ်ႇယဝ်ႉၼႆၵေႃႈ ႁဝ်းၶႃႈယူႇတီႈ ၵေႃပွင်ၵၢၼ်ပၢင်ပွႆးလႄႈ ၸဝ်ႈပၢႆးမွၼ်း ၵူႈၵေႃႉၵေႃႉၶႃႈၼေႃႈ။ ယွၼ်းသူးပၼ်ပီႈၼွင်ႉတႆးႁဝ်းၶႃႈလႄႈ ပီႈၼွင်ႉၼႂ်းဝဵင်းမႄႈသၢႆႁဝ်းၶႃႈတင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ မၢၵ်ႈမီးလီပဵၼ် ယႃႇႁႂ်ႈလႆႈထူပ်းတၢင်းမႆႈတၢင်းၶႆႈ တၢင်းၸဵပ်းတၢင်းၼၢဝ် သေၸိူဝ်းသေပိူင် ၵႂႃႇမိူဝ်းတၢင်းလႂ်ၵေႃႈ ႁႂ်ႈလႆႈလွတ်ႈၽေးလွတ်ႈယၢၼ်ၶႃႈၼေႃႈ။ လိူဝ်သေၼၼ်ႉ ၼင်ႇဢၼ်ၵၢင်ၸႂ်ၶႂ်ႈမုင်ႈမွင်း လႄႈ ၼင်ႇႁိုဝ်ၶိူဝ်းတႆးႁဝ်းၶႃႈ တေဢမ်ႇဝၢႆးႁၢႆၼႆၵေႃႈ ယွၼ်းသူးပၼ်ပီႈၼွင်ႉႁဝ်းၶဝ် ၵူႈၵေႃႉၵေႃႉၶႃႈ။ မႂ်ႇသုင်ပီမႂ်ႇတႆးၶႃႈ။